မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ မိူဝ်ႈၼႆႉဝၼ်းထီႉ 8 လိူၼ်ထူၼ်ႈ 1 2021 ၶႃႈ ပီတႆးၶႃႈၵေႃႈ 2115 ၼီႈ ၶမ်ႈၶိုၼ်းၼႂ်းဝၼ်းသုၵ်းၼႆႉၼေႃႈ ၶၢဝ်းယၢမ်း 7 မူင်း 12 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ်တင်းၶႃႈၸၢႆးယွတ်ႈၼုမ်ႇထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေမီးယူႇသၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ မႃးၼႄပီႈၼွင်ႉၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇလႆႈငိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ပၢင်ၵုမ်သၽႃး တေတႄႇၸတ်းႁဵတ်းၼႂ်းလိူၼ်ၼႃႈ တႃႇၶွတ်ႇၽွတ်ႈလူင်ပွင်ၸိုင်ႈမႂ်ႇ။ ႁူဝ်ၶေႃႈၶၢဝ်ႇထီႉသွင် ပွမ်ႁဵတ်းပျီႇတူႉၸိတ်ႉသေ ဢဝ်ၵွင်ႈလွၵ်ႇငိူတ်ႈၶိုၼ်းပေႃႈၸဝ်ႈလႄႈ ထုၵ်ႇပလိၵ်ႈတီႉၺွပ်း။ ႁူဝ်ၶေႃႈၶၢဝ်ႇထီႉသၢမ် တီႈဢၼ်တႆးႁဝ်းဢမ်ႇထုၵ်ႇလီလိုမ်း ဝၼ်းထီႉ 7 လိူၼ်ထူၼ်ႈ 2 2016 ၼႆႉၼေႃႈ သိုၵ်းလွႆ TNLA ၶႃႈႁႅမ်တၢႆၵူၼ်းမိူင်းတႆး တင်းၼမ်ၶႃႈ။ ဢေႃႈၶႃႈ ၵေႃႈတၢင်းသုတ်း သင်ဝႃႈပီႈၼွင်ႉၶႃႈ ၶဝ်ႈမႃးတူၺ်း ၸွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ ပီႈၼွင်ႉၶႃႈ ၸွႆႈၵူတ်းတိတ်းတၢမ်းဝႆႉပၼ် ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၶႃႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶွင်ယူႇထုပ်ႉၶႃႈ ၸၢႆးယွတ်ႈၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶဝ်ႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ တႃႇတေႁဵတ်းပၢင်ၵုမ်သၽႃး တႃႇတေလိူၵ်ႈလူင်ပွင်ၸိုင်ႈမႂ်ႇၼႆႉၼေႃႈ တေၸတ်းႁဵတ်းလိူၼ်ၼႃႈၶႃႈ။ ပၢင်ၵုမ်သၽႃးၵူၼ်းမိူင်းလႄႈ ပၢင်ၵုမ်သၽႃးၸိူဝ်ႉၸၢတ်ႈ ပွၵ်ႈၵမ်းထီႉသၢမ် ဢၼ်မီးပုၼ်ႈၽွၼ်းၶတ်းလိူၵ်ႈၽူႈဢွၼ်ႁူဝ်ၼႂ်းသၽႃးလႄႈ တေဢၢၼ်းမၵ်းမၼ်ႈၶွတ်ႇၽွတ်ႈလူင်ပွင်ၸိုင်ႈမႂ်ႇၼၼ်ႉ တေၶိုၼ်းတႄႇၸတ်းႁဵတ်းၵႂႃႇ ၼႂ်းဝၼ်းထီႉ 1 လိူၼ်ထူၼ်ႈ 2 ၶႃႈ 2021 ၼႆႉၼေႃႈ လိူၼ်ၵမ်လွင်ႈ 5 ၶမ်ႈ ပီတႆး 2115 ၼီႈၼႆယဝ်ႉ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 1 2020 ပူၼ်ႉမႃးၼၼ်ႉ လိူၼ်ၸဵင်လွင်ႈ 8 ၶမ်ႈ ပီတႆး 2115 ၼီႈၼၼ်ႉၼႃႇ ယူႇတီႈသၽႃးၵူၼ်းမိူင်းလႄႈ သၽႃးၸိူဝ်ႉၸၢတ်ႈ ပိုၼ်ၽၢဝ်ႇၵႂႃႇဝႆႉၼင်ႇၼႆ။ ပၢင်ၵုမ်သၽႃးပွၵ်ႈၵမ်းၼႆႉ တေလႆႈတႅပ်းတတ်းမၵ်းမၼ်ႈ တႅၼ်းၽွင်းသၽႃးၵေႃႉမႂ်ႇ ဢၼ်ဢွင်ႇပေႉပၢင်လိူၵ်ႈတင်ႈ တႅၼ်းၽွင်းသၽႃးၵေႃႉမႂ်ႇ ဢၼ်ပၼ်ၵႂၢမ်းမၼ်ႈ တီႈၵိၼ်ၵႅၼ်ႇ ၶွတ်ႇၽွတ်ႈၶွမ်ႇမတီႇၼႂ်းသၽႃးလႄႈ လႆႈဢၢပ်ႈပၼ်ၵၢၼ်ငၢၼ်းၼႂ်း ပၢၼ်လူင်ပွင်ၸိုင်ႈၵဝ်ႇ ပၼ်တီႈၽူႈတႅၼ်းၽွင်းသၽႃး ဢၼ်တေၶိုၼ်ႈမႃးမႂ်ႇၼႆႉ ၼႆယဝ်ႉ။ ဝၢႆးၼၼ်ႉ တေလိူၵ်ႈတင်ႈမၵ်းမၼ်ႈၸွမ်ၸိုင်ႈလႄႈ ၽွင်းလူင်ၽၢႆႇၼႂ်းမိူင်း ဢၼ်ပႃႇတီႇၼူၵ်ႉယုင်း NLD ယိုၼ်ႈတၢင်ႇထိုင် သဵၼ်ႈမၢႆၸိုဝ်ႈသဵင်ၵႂႃႇၼၼ်ႉ ဝႃႈၼႆ။ ၸူဝ်ႈပႆႇၸတ်းႁဵတ်းပၢင်ၵုမ်သၽႃးၼၼ်ႉၼႃႇ ၽူႈဢၼ်တေၶိုၼ်ႈႁွတ်ႈပၢင်ၵုမ်ၼၼ်ႉ တေလႆႈၵူတ်ႇထတ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 2019 ၵူႈၵေႃႉၼႆလႄႈ ၽူႈတႅၼ်းၽွင်းၵေႃႉမႂ်ႇ ဢၼ်တေၶိုၼ်ႈပၢင်ၵုမ်သၽႃးပွၵ်ႈၵမ်းၼႆႉ တေလႆႈပၼ်သဵၼ်ႈမၢႆၸိုဝ်ႈသဵင်ဝႆႉ လူင်ႈၼႃႈဢွၼ်တၢင်း ယႃႇႁႂ်ႈတူၵ်းလိုၼ်း ဝၼ်းထီႉ 24 လိူၼ်ထူၼ်ႈ 1 2021 လိူၼ်ၵမ်မႂ်ႇ 12 ၶမ်ႈ ပီတႆးၵေႃႈ 2115 ၼီႈၼႆယဝ်ႉ။ ၼႂ်းပၢင်လိူၵ်ႈတင်ႈပီ 2020 ၼႆႉ တီႈၼႂ်းသၽႃးမိူင်းႁူမ်ႈတုမ်ၼၼ်ႉ ပႃႇတီႇၼူၵ်ႉယုင်း NLD ဢွင်ႇပေႉပၢင်လိူၵ်ႈတင်ႈတင်းသဵင်ႈ လႆႈတီႈၼင်ႈၼႂ်းသၽႃး 396 ၵေႃႉ၊ ပႃႇတီႇသၢင်ႇသီႈ USDP လႆႈတီႈၼင်ႈၼႂ်းသၽႃး 33 ၵေႃႉ၊ ပႃႇတီႇႁူဝ်သိူဝ် SNLD လႆႈတီႈၼင်ႈၼႂ်းသၽႃး 15 ၵေႃႉ။ ၼႂ်းၼၼ်ႉ ႁူဝ်ၼပ်ႉသိုၵ်းမၢၼ်ႈတႄႉ ဢမ်ႇမီးလွင်ႈလႅၵ်ႈလၢႆႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ သိုဝ်ႇၶၢဝ်ႇ RFA ဢွၵ်ႇဝႆႉဝႃႈ ယွၼ်ႉဝႃႈဢၼ် ပႃႇတီႇၵၢၼ်မိူင်းၵမ်ႈၽွင်ႈ ဢမ်ႇႁၢၼ်ႉၸႂ်ၼိူဝ်ၶေႃႈတႅပ်းတတ်းပၢင်လိူၵ်ႈတင်ႈပီ 2020 ၼႆလႄႈ တေဢမ်ႇၶိုၼ်ႈႁွတ်ႈပၢင်ၵုမ်သၽႃး ဢၼ်တေၸတ်းႁဵတ်း ၼႂ်းဝၼ်းထီႉ 1 လိူၼ်ထူၼ်ႈ 2 2021 ၼႆႉၵေႃႈမီးၼႆယဝ်ႉ။ ၵူၺ်းၵႃႈ ၸွမ်းၼင်ႇ မၢႆမီႈၸိုင်ႈမိူင်းမီးၼၼ်ႉ သင်ဝႃႈၽူႈတႅၼ်းၽွင်းၶိုၼ်ႈႁွတ်ႈပၢင်ၵုမ် ဝၼ်းဢွၼ်တၢင်းသုတ်း ၼိုင်ႈၶိုင်ႈပၢႆၼႆၸိုင် ပၢင်ၵုမ်သၽႃးၼၼ်ႉ မၵ်းမၼ်ႈႁဵတ်းသၢင်ႈၵၢၼ်ငၢၼ်းၵႂႃႇလႆႈယူႇ ဝႃႈၼႆၼႆႁႃႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈ တႃႇတေ ၸတ်းႁဵတ်းပၢင်ၵုမ်ၼႆႉၼေႃႈ သၽႃးၼႂ်းမိူင်းႁူမ်ႈတုမ်ၼႆႉၼေႃႈ သၽႃးလုတ်ႉတေႃႇၼႆႉၼေႃႈ တႃႇတေၶတ်းလိူၵ်ႈ လူင်ပွင်ၸိုင်ႈၵေႃႉမႂ်ႇၼႆႉၼေႃႈ တေလႆႈဝႃႈ ၵူၼ်းဢၼ်တေမႃးဢွင်ႇပေႉပၢင်လိူၵ်ႈတင်ႈ ပႃႇတီႇၼူၵ်ႉယုင်း ၶွင်ၼၢႆးယွမ် ဢွင်ႇသၢၼ်းသုၵျီႇ ပႃႇတီႇၼူၵ်ႉယုင်းၼႆႉၼေႃႈ ဝႃႈ ၵေႃႉလႂ်ၽႂ်တေလႆႈမႃးပဵၼ်လူင်ပွင်ၸိုင်ႈၵေႃႉမႂ်ႇၶႃႈ။ ဢၼ်ၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသလၢႆးၸိုင်ႈတႆးတင်းလၢႆၼႆႉၵေႃႈ ပႂ်ႉလဝ်ႈလွမ်တူၺ်းၵၼ်ယူႇၼႆႉၼေႃႈ ဝႃႈ ယဝ်ႉၵေႃႈ ၼႂ်းမိူင်းသၼ်လွႆၸိုင်ႈတႆး တူဝ်တႅၼ်းပႃႇတီႇၸၢဝ်းၶိူဝ်းတႆးၶႃႈ တေလႆႈဢုပ်ႉပိူင်ႇဝၢၼ်ႈမိူင်းယူႇၶႃႈႁႃႉၼႆႉၼေႃႈ ဢမ်ႇၼၼ် တေဢဝ်ၸၢဝ်းၶိူဝ်းမၢၼ်ႈၶဝ် မႃးဢုပ်ႉပိူင်ႇဝၢၼ်ႈမိူင်း မိူၼ်မိူဝ်ႈ 5 ပီပူၼ်ႉမႃးၼၼ်ႉ ၶိုၼ်းၵူၺ်းၶႃႈႁႃႉၼႆႉၼေႃႈ။ ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး မုင်ႈမွင်းပႂ်ႉထွမ်ႇတူၺ်းၶၢဝ်ႇငၢဝ်းယူႇၼႆႉၼေႃႈ ဝႃႈ ပွၵ်ႈၵမ်းၼႆႉၼႆႉၼေႃႈ လွင်ႈလူင်ပွင်ၸိုင်ႈၵေႃႉမႂ်ႇ တေပဵၼ်ၽႂ် ယဝ်ႉၵေႃႈ ပႃႇတီႇၵၢၼ်မိူင်းၶႃႈ တေလႆႈဢုပ်ႉပိူင်ႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ယူႇၶႃႈႁႃႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်တၢင်းမုင်ႈမွင်းၼႆႉၼေႃႈ ၸွင်ႇတေပဵၼ်မႃးလႆႈ ဢၼ်ၼႆႉၵေႃႈ ဢမ်ႇလၢမ်းၶၢတ်ႈလႆႈမိူၼ်ၵၼ်ၶႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ပွမ်ႁဵတ်းပျီႇတူႉၸိတ်ႉသေ ဢဝ်ၵွင်ႈလွင်ႈငိုတ်ႈၶိုၼ်း ပေႃႈၸဝ်ႈလႄႈ ထုၵ်ႇပလိၵ်ႈတီႉၺွပ်း ဝႃႈၼႆ။ ၵူၼ်းပွမ်ႁဵတ်းပျီႇတူႉၸိတ်ႉ မိူင်းႁႃႉ ဢဝ်ၵွင်ႈလွင်ႈငိုတ်ႈ ၵေႃႉပဵၼ်ပေႃႈၸဝ်ႈ ဢၼ်မီးတီႈ ပွၵ်ႉ 7 ဝဵင်းလႃႈသဵဝ်ႈ ၸႄႈတွၼ်ႈလႃႈသဵဝ်ႈ ၸိုင်ႈတႆးပွတ်းႁွင်ႇသေ ၽၢႆႇပလိၵ်ႈမၢၼ်ႈ ၶိုၼ်းလႆႈႁပ်ႉၸႅင်ႈၶၢဝ်ႇလႄႈ ၵႂႃႇတီႉၺွပ်းၵုမ်းၶင်တူဝ်ဝႆႉၼႆယဝ်ႉ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 1 2020 လုင်းပီႇသႅၼ်း ထုၵ်ႇလုၵ်ႈၶူၺ်မၼ်းၸၢႆး ၸိုဝ်ႈသၢၼ်းတီႇၼႆႉၼေႃႈ ဢဝ်ၵွင်ႈငႃႇလွၵ်ႇငိုတ်ႈလႄႈ လုင်းပီႇသႅၼ်း ၶိုၼ်းသိုပ်ႇၽူင်း ပွင်ႇလႅင်းၸူးပလိၵ်ႈမၢၼ်ႈ ဝဵင်းလႃႈသဵဝ်ႈသေ ယူႇတီႈပလိၵ်ႈမၢၼ်ႈ ဢိၵ်ႇတင်းၽူႈၵဵဝ်ႇၶွင်ႈၶဝ် လႆႈႁူမ်ႈၵၼ်ၵႂႃႇတီႈႁိူၼ်းသၢၼ်းတီႇ ဢၼ်မီးပွၵ်ႉ 7 သဵၼ်ႈတၢင်း ဢေးတႃႇယႃႇၼႆႉၼေႃႈ မၢႆႁိူၼ်းၵေႃႈ ပဵၼ် 4 ၼႆႉၼေႃႈ 332 ၼႆႉၼေႃႈ သေ ၸႂ်ႉႁႂ်ႈယွမ်းတူဝ်လႄႈ ပၼ်ၽူႈၵဵဝ်ႇၶွင်ႈ ၸႅတ်ႈထၢမ်တူၺ်းလၢႆးလီလီၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈ ၵေႃႉၼိုင်ႈလၢတ်ႈၼႄဝႃႈ လုင်းပီႇသႅၼ်းၼႆႉ ထုၵ်ႇလုၵ်ႈၶူၺ်မၼ်း သၢၼ်းတီႇ ဢဝ်ၵွင်ႈၵႂႃႇငႃႇလွၵ်ႇငိုတ်ႈဝႃႈ ႁႂ်ႈသူင်ႇမေးၼၢင်းမၼ်းပၼ်ၶိုၼ်း ပေႃးဢမ်ႇသူင်ႇပၼ်ၼႆ တေႁႅမ်တၢႆပႅတ်ႈတင်းႁိူၼ်း ဝႃႈၼႆၶႃႈ။ လုင်းသၢၼ်းတီႇ ႁဵတ်းႁိုဝ်မီးၵွင်ႈ ႁဵတ်းႁိုဝ်မီးသိူဝ်ႈၶူဝ်းပျီႇတူႉၸိတ်ႉ မိူင်းႁႃႉလႄႈ လွင်ႈပၼ်ႁႃၼႂ်းႁိူၼ်းၶဝ် မီးၸိူင်ႉႁိုဝ်ၼႆၼၼ်ႉတႄႉ ဢမ်ႇလႆႈႁူႉၸွမ်း ဝႃႈၼႆၶႃႈ။ ပလိၵ်ႈမၢၼ်ႈလႆႈတီႉၺွပ်းသၢၼ်းတီႇသေ ၵူတ်ႇထတ်းႁၼ် ၵွင်ႈယၢဝ်းၼိုင်ႈလဝ်း မၢၵ်ႇၵွင်ႈ 118 လုၵ်ႈ မႅၵ်ႉၵွင်ႈထႅင်ႈ သီႇမႅၵ်ႉၼႆႉၼေႃႈ ၵွင်ႈပွတ်းၼိုင်ႈလဝ်း မၢၵ်ႇၵွင်ႈပွတ်းထႅင်ႈ 32 လုၵ်ႈ မၢၵ်ႇပွမ်းၼိုင်ႈလုၵ်ႈ သေႃးမိုဝ်းသွင်ဢၼ် ၸၢၵ်ႈလၢတ်ႈ ႁူမ်ႈႁႃႈဢၼ် သိူဝ်ႈၶူဝ်းသိုၵ်း ဢၼ်ပႃးမိၵ်ႈမၢႆ ပျီႇတူႉၸိတ်ႉမိူင်းႁႃႉ ဢမ်ႇပႃးမိၵ်ႈမၢႆၵေႃႈမီးလႄႈ ၶူဝ်းၶွင်ၸႂ်ႉတိုဝ်းသိုၵ်းထႅင်ႈတင်းၼမ်။ ၵဵဝ်ႇလူၺ်ႈလွင်ႈၼႆႉသေ ၸၢႆးၸၢမ်ႇဢေး ၽူႈမီးပုၼ်ႈၽွၼ်း ၸုမ်းပျီႇတူႉၸိတ်ႉမိူင်းႁႃႉၵေႃႈ လၢတ်ႈဝႃႈ သၢၼ်းတီႇၼႆႉ ဢမ်ႇၸႂ်ႈလုၵ်ႈၸုမ်းပျီႇတူႉၸိတ်ႉမိူင်းႁႃႉလႄႈ ၶိူင်ႈယိပ်းၵွင်ႈၵၢင်ႇ တင်းၶူဝ်းၶွင်ၸိူဝ်းၼၼ်ႉၼႃႇ ဢမ်ႇၸႂ်ႈၶွင်မုၵ်ႉၸုမ်း ဝႃႈၼႆ။ ယူႇတီႈပလိၵ်ႈမၢၼ်ႈ လႆႈဢဝ်တူဝ်သၢၼ်းတီႇ ၵုမ်းၶင်ဝႆႉတီႈႁူင်းပလိၵ်ႈ ဝဵင်းလႃႈသဵဝ်ႈလႄႈ တေဢဝ်တၢင်းၽိတ်းၵႂႃႇ ၸွမ်းၼင်ႇမၢႆမီႈ မီးဝႆႉၼၼ်ႉၼႆယဝ်ႉ။ လႆႈႁူႉၶၢဝ်ႇ ၼႂ်းပိုၼ်ႉတီႈ မီးၼင်ႇၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ဢမ်ႇၸႂ်ႈပျီႇတူႉၸိတ်ႉ ႁိုဝ်ဝႃႈ သိုၵ်းၵူၼ်းမိူင်းၼႆႉၼေႃႈ ၵူၺ်းသမ်ႉမႃးလွၵ်ႇငိုတ်ႈၶိုၼ်းပေႃႈၸဝ်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးႁဵတ်းလုၵ်ႈၶူၺ်ပိူၼ်ႈၼႆႉၼေႃႈ ယဝ်ႉၵေႃႈ တဵၵ်းတဵင်လွၵ်ႇငိုတ်ႈ ႁႂ်ႈသူင်ႇလုၵ်ႈယိင်းပၼ်ၶိုၼ်းၼႆႉၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈ တေမီးပၼ်ႁႃၵၼ်ယူႇၼႆႉၼေႃႈ လွင်ႈၼႂ်းၼႃႈႁေႃတေႃႇႁိူၼ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈတၢင်းလုၵ်ႈၶူၺ်လႄႈ ပေႃႈမႄႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈမီးပၼ်ႁႃၵၼ် လႆႈလွၵ်ႇငိုတ်ႈဝႃႈ သင်ဢမ်ႇသူင်ႇပၼ်မေးၼၢင်းၶိုၼ်းၼႆ တေႁၢမ်တၢႆပႅတ်ႈတင်း ႁိူၼ်းၼႆႉၼႃႇ ႁႅမ်တၢႆပႅတ်ႈ တင်းသဵင်ႈတင်းမူတ်းၼႆလႄႈ ၵေႃႉပဵၼ်ပေႃႈမႄႈၼႆႉၵေႃႈ သိုပ်ႇၽူင်း ထူဝ်းရသပ်းၼႆႉၼေႃႈ ၵေႃႈႁႃ ႁူင်းပလိၵ်ႈဝဵင်းလႃႈသဵဝ်ႈၶႃႈ။ ဢၼ်ၼႆႉၵေႃႈ ၽၢႆႇပလိၵ်ႈမၢၼ်ႈလႄႈ ၽူႈမီးပုၼ်ႈၽွၼ်းၶဝ် ၵေႃႈမႃးတီႉၺွပ်းဢဝ်တူဝ် ၵေႃႉဢၼ်ပဵၼ်လုၵ်ႈၶူၺ်ၸိုဝ်ႈသၢၼ်းတီႇၼႆႉၵႂႃႇ ၵုမ်းၶင်ဝႆႉတီႈႁူင်းပလိၵ်ႈမၢၼ်ႈၼႆႉၼေႃႈ။ ၵူၺ်းမိူဝ်ႈၽွင်းယၢမ်း မႃးတီႉၺွပ်းၼၼ်ႉၼႆႉၼေႃႈ ၵူတ်ႇထတ်းႁၼ် ၵွင်ႈယၢဝ်းၼိုင်ႈလဝ်း ၵွင်ႈပွတ်းၼိုင်ႈလဝ်း မၢၵ်ႇပွမ်းၼိုင်ႈလုၵ်ႈ ယဝ်ႉၵေႃႈ မၢၵ်ႇၵွင်ႈယၢဝ်း ယဝ်ႉၵေႃႈ မၢၵ်ႇၵွင်ႈပွတ်းထႅင်ႈတင်းၼမ်ၼႆႉၼေႃႈ သေႃးမိုဝ်းထႅင်ႈသွင်ဢၼ် ႁူမ်ႈပႃးၸၢၵ်ႈလၢတ်ႈၼႆႉၶႃႈ။ ဢၼ်ၼႆႉ ဢမ်ႇႁူႉဝႃႈ ပဵၼ်ၸုမ်းပျီႇတုၸိတ်ႉၸုမ်းလႂ် ႁဵတ်းၵၢၼ်ပၼ်ပျီႇတုၸိတ်ႉၸုမ်းလႂ် ဢၼ်ဝႃႈၼၼ်ႉၵေႃႈ ဢမ်ႇပႆႇလႆႈႁူႉတႄႉတေႃႈလီၼႆႉၼေႃႈ။ ၵူၺ်းပျီႇတုၸိတ်ႉ ၼႂ်းပိုၼ်ႉတီႈတႄႉၵေႃႈ လၢတ်ႈဝႃႈ ဢမ်ႇၸႂ်ႈၵူၼ်းၶဝ် ယဝ်ႉၵေႃႈ ဢမ်ႇၸႂ်ႈလုၵ်ႈၸုမ်းၶဝ် ဝႃႈၼႆၶႃႈ။ ဢေႃႈၶႃႈ ဢမ်ႇႁူႉဝႃႈ တေပဵၼ်ပျီႇတုၸိတ်ႉတႄႉယူႇၶႃႈႁႃႉ ဢမ်ႇၼၼ် ပျီႇတုၸိတ်ႉပွမ် ဢၼ်ၼႆႉၵေႃႈ ဢမ်ႇမီးၽႂ်ႁူႉလႆႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ တီႈဢၼ်တႆးႁဝ်းၼႆႉၼေႃႈ ဢၼ်ဢမ်ႇထုၵ်ႇလီလိုမ်း ဝၼ်းထီႉ 7 လိူၼ်ထူၼ်ႈ 2 2016 ၶႃႈ သိုၵ်းလွႆ TNLA ၶႃႈႁႅမ်တၢႆၵူၼ်းမိူင်းတႆး တင်းၼမ်ယဝ်ႉၵေႃႈ တင်းလၢႆၶႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 5 2016 ၶႃႈ ဝၢၼ်ႈပၢင် မိူင်းဝီးၼႆႉၼေႃႈ ထုၵ်ႇသိုၵ်းလွႆ TNLA ဢဝ်ၾႆးၽဝ်တင်းဝၢၼ်ႈ။ လုၵ်ႈလၢၼ်တႆးၵူႈၵေႃႉ ထုၵ်ႇလီႁူႉဝႆႉၵူႈၵေႃႉ ယွၼ်ႉသင်လႄႈ သိုၵ်း TNLA လႄႈ RCSS လႆႈပဵၼ်ပၢင်တိုၵ်းၵၼ် တေႃႇထိုင်ႁၢၼ်ႉယၢမ်းလဵဝ်။ ငဝ်ႈငႃႇတူၼ်ႈတေႃမၼ်းတႄႉ တီႈလႂ်မႃးၼႆ ၽွင်းမိူဝ်ႈသၢႆသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၼႃႈလိၼ် 701 မႃးသွၼ်ၵၢၼ်တီႈငဝ်ႈၸိုင်ႈလွႆတႆးလႅင်းသေ ႁဵတ်းႁႂ်ႈၵေႃႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈလူႉလႆႈႁၢႆလႆႈတၢႆ မၢတ်ႇၸဵပ်းတင်းၼမ်သေ ဢၼ်ထုၵ်ႇတီႉတူဝ်လိပ်းၵေႃႈမီး။ ဝၢႆးမႃးလႆႈႁူႉဝႃႈ သိုၵ်းလွႆ TNLA ၶႃႈႁႅမ်တၢႆယဝ်ႉဝႃႈၼႆ။ တင်ႈတႄႇၼၼ်ႉမႃး ပၼ်ႁႃ RCSS လႄႈ သိုၵ်းလွႆတင်း TNLA ၸုမ်းတႃႉၽူင်းၵျေႃႇ လႆႈသိုပ်ႇလၢမ်းတၢမ်းမႃး ပဵၼ်ပၢင်တိုၵ်းၵၼ် တေႃႇထိုင်ႁၢၼ်ႉယၢမ်းလဵဝ်ယဝ်ႉဝႃႈၼႆ ၼႆႁႃႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ပၢင်တိုၵ်း တပ်ႉသိုၵ်းၸိုင်ႈတႆး RCSS လႄႈ သိုၵ်းလွႆတင်း TNLA ၸုမ်းတႃႉၽူင်းၵျေႃႇၼၼ်ႉ လႆႈတႄႇပဵၼ်ၶိုၼ်ႈ တင်ႈတႄႇဝၼ်းထီႉ 7 လိူၼ်ထူၼ်ႈ 2 ၼႆႉၼေႃႈ 2016 ၶႃႈ။ ဢေႃႈၶႃႈ တင်ႈတႄႇၼၼ်ႉမႃးၼႆႉ ၵေႃႈမီးပၼ်ႁႃၵၼ်မႃးယူႇတႃႇသေႇ ၼႆႁႃႉၼေႃႈ။ ၵေႃႈဝႃႈ ဢၼ်ၼႆႉၵေႃႈ ပဵၼ်သိုၵ်းဢူၺ်းလီပွတ်းႁွင်ႇၶႃႈ။ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၶူဝ်းလၢႆး ဢၼ်ပဵၼ်သိုၵ်းၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်း သမ်ႉပဵၼ်ငဝ်ႈတပ်ႉယူႇတီႈပွတ်းၸၢၼ်း ၼႆၼေႃႈ။ ယဝ်ႉၵေႃႈ ၶိုၼ်ႈမိူဝ်းထိုင်မိူင်းတႆးပွတ်းႁွင်ႇၶႃႈ။ ဢၼ်ၼႆႉၶႃႈ သင်ဝႃႈမီးသိုၵ်းဢူၺ်းလီပွတ်းႁွင်ႇ ဢမ်ႇၸွႆႈလိူဝ်လႄႈ ဢမ်ႇၵမ်ႉထႅမ်ၼႆ သိုၵ်းလွႆ TNLA တေယူႇလႆႈယူႇၶႃႈႁႃႉ ဝၼ်းမိူဝ်ႈၼႆႉၼႆၼေႃႈ။ ဝူၼ်ႉဝႃႈ ယူႇဢမ်ႇလႆႈၶႃႈ။ ၵေႃႈဝႃႈမီးသိုၵ်းဝႃႉ ပၼ်ႁႅင်း ယဝ်ႉၵေႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆး ၵေႃႈပၼ်ႁႅင်းသိုၵ်းလွႆတင်း TNLA ၸုမ်းတႃႉၽူင်းၵျေႃႇၶႃႈ။ ဢၼ်ၼႆႉၶႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းဢူၺ်းလီပွတ်းႁွင်ႇ ၼႆၼေႃႈ ၵႆႉႁူမ်ႈႁႅင်းၵၼ်သေ ၶိုၼ်ႈလေႃႇတိုၵ်းတပ်ႉသိုၵ်းၸိုင်ႈတႆး RCSS ဢၼ်ပဵၼ်သိုၵ်းၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်း ဢၼ်ႁဵတ်းၽွၼ်းလီပၼ်ပေႃႈမႄႈၵူၼ်းမိူင်း ယူႇၶိူဝ်းၶိူဝ်းယႂ်ႇယႂ်ႇၶႃႈ။ ဢၼ်ၼႆႉ ပဵၼ်လွင်ႈပဵၼ်တႄႉမီးတႄႉၼႆၼေႃႈ ဢမ်ႇၸႂ်ႈလွင်ႈမႃးလၢတ်ႈ မိူၼ်ဝႃႈ တၢင်ႇတၢင်းၽိတ်းၵၼ်ၼႆၼေႃႈ ဢၼ်ၼႆႉဢမ်ႇၸႂ်ႈၶႃႈ။ ပီႈၼွင်ႉၶႃႈ ၵေႃႈၼႆႉၵေႃႈ တေလႆႈႁၼ်ၶၢဝ်ႇ ၼႂ်းသူဝ်ႇသျႄႇဢွၼ်ႇလၢႆး ၾဵတ်ႉပုၵ်ႉ ယူႇထုပ်ႉ ၸႃႉၵႂႃႇၸိူဝ်းၼႆႉၼႆၼေႃႈ ဢၼ်ၼႆႉတေလႆႈႁၼ်ၶႃႈ။ ၸုမ်းတပ်ႉသိုၵ်းဝၢၼ်ႈႁႆး SSPP ဝၢၼ်ႈႁႆး ယဝ်ႉၵေႃႈ သိုၵ်းလွႆတင်း TNLA ၸုမ်းတႃႉၽူင်းၵျေႃႇၼႆၼေႃႈ လႆႈႁူမ်ႈၵၼ် ၶဝ်ႈမႃးပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS ၼႆၼေႃႈ လၢႆပွၵ်ႈ ယဝ်ႉၵေႃႈ လၢႆၵမ်းမိူၼ်ၵၼ်ၼႆၼေႃႈ။ ဢၼ်ၼႆႉၶႃႈ ပဵၼ်ဢၼ်လီမွင်ၸႂ်ၸွမ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆၼေႃႈ။ ၵေႃႈဝႃႈ ပဵၼ်ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးမိူၼ်ၵၼ် သမ်ႉလႆႈမႃးတိုၵ်းယိုဝ်းၵၼ်ၶိုၼ်းၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇထုၵ်ႇလီပဵၼ် ယဝ်ႉၵေႃႈ ဢမ်ႇထုၵ်ႇလီမီးၶႃႈ။ သင်ဝႃႈႁဝ်းၶႃႈ ဢုပ်ႇဢူဝ်းၵၼ် ယဝ်ႉၵေႃႈ ႁူမ်ႈႁွမ်းႁႂ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ် ၸုမ်းၼိုင်ႈၸုမ်းလဵဝ်ၵၼ်လႆႈၶႃႈ။ ၵူၺ်းၵႃႈ လွင်ႈတၢင်းတီႈ ပေႃႈမႄႈၵူၼ်းမိူင်း ယဝ်ႉၵေႃႈ သင်ႇၶႃႇၸဝ်ႈမုင်ႈမွင်းၼၼ်ႉ ဢမ်ႇပႆႇပဵၼ်မႃးလႆႈၼႆႉၼေႃႈ။ ႁၼ်တေႃႇထိုင်ယၢမ်းလဵဝ်ၶႃႈ ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ မုင်ႈမွင်းႁႂ်ႈတပ်ႉသိုၵ်းတႆးႁဝ်းၶႃႈ ၽွမ်ႉႁူမ်ႈၵၼ် ယဝ်ႉၵေႃႈ မုင်ႈမွင်းႁႂ်ႈပႃႇတီႇတႆးႁဝ်းၶႃႈ ၽွမ်ႉႁူမ်ႈၵၼ်ၼႆႉ ဢမ်ႇပႆႇပဵၼ်မႃးလႆႈၶႃႈ။ ဢမ်ႇဝႃႈတေပဵၼ်ပႃႇတီႇတႆးႁဝ်းၶႃႈၵေႃႈ တိုၵ်ႉယူႇဝႆႉ ယူႇၽႂ်ယူႇမၼ်းယူႇၼႆႉၼေႃႈ။ တပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈမိူၼ်ၵၼ် ပေႃးထွင်ႇပေႃးၸၢၼ်း ႁၼ်တေႃႇထိုင်ယၢမ်းလဵဝ်ၶႃႈ ပေႃးၶႃႈ ႁူမ်ႈႁွမ်းၵၼ်လႆႈၼႆ တပ်ႉသိုၵ်းၸိုင်ႈတႆးႁဝ်းၶႃႈ ၵႂႃႇၸွတ်ႇတူဝ်ႈၽႅၼ်ႇလိၼ်ၸိုင်ႈတႆး 55 ၸႄႈဝဵင်းၶႃႈ 62,500 လၵ်းမႆးၼႆႉၼေႃႈ။ မိူင်းသၼ်လွႆၸိုင်ႈတႆးႁဝ်းၶႃႈ မီးတပ်ႉသိုၵ်းတႆးယူႇၵူႈဝၢၼ်ႈ ယဝ်ႉၵေႃႈၵူႈဝဵင်း ဢမ်ႇမီးသိုၵ်းၸၢဝ်းၶိူဝ်းပိူၼ်ႈၶဝ်ႈမႃး မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ။ ပေႃႈမႄႈၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆး တေဢမ်ႇလႆႈၼမ်ႉတႃတူၵ်း မွၵ်ႈတႃယွႆႉ ယဝ်ႉၵေႃႈ တေဢမ်ႇလႆႈပၢႆႈၽေးပၢင်တိုၵ်း မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ။ သင်ဝႃႈ သိုၵ်းတႆးႁဝ်းၶႃႈ ၽွမ်ႉၵၼ်ၼႆႉၼေႃႈ။ ဢၼ်ၼႆႉၵေႃႈ ယွၼ်ႉဝႃႈ သိုၵ်းတႆးႁဝ်းၶႃႈ ဢမ်ႇၽွမ်ႉၵၼ်လႆႈၶႃႈ။ ၵွပ်ႈၼၼ် ပေႃႈမႄႈၵူၼ်းမိူင်းၼႆႉၵေႃႈ လႆႈထူပ်းတၢင်းယၢပ်ႇၽိုတ်ႇဝႆႉယူႇၶႃႈ ယၢမ်းလဵဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝၼ်းမိူဝ်းၼႃႈမႃးၼႆႉ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၵေႃႈ ႁႂ်ႈႁူမ်ႈႁွမ်း ႁႂ်ႈပဵၼ်တပ်ႉသိုၵ်းဢၼ်လဵဝ်ၵူၺ်း ၵႂႃႇလႆႈၼႂ်းၽႅၼ်ႇလိၼ်ၸိုင်ႈတႆးၵူႈတီႈၶႃႈ။ ယဝ်ႉၵေႃႈ ပႃႇတီႇၵၢၼ်မိူင်းႁဝ်းၶႃႈၵေႃႈ ႁႂ်ႈမီးပႃႇတီႇၵၢၼ်မိူင်းဢၼ်လဵဝ်ၵူၺ်းၼႆႉၼေႃႈ။ ယႃႇပေမီးလၢႆဢၼ်လၢႆပႃႇတီႇၶႃႈ။ ဢၼ်ၼႆႉႁဝ်းၶႃႈ တေလႆႈႁၼ်ဝႃႈ ပဵၼ်လွင်ႈလီၶႃႈ သင်ဝႃႈႁဝ်းၶႃႈ ၽွမ်ႉႁူမ်ႈၵၼ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ သင်ဝႃႈပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ၸွႆႈပိုၼ်ၽႄႈပၼ်ၶႃႈ။ ၼင်ႇႁိုဝ်ၶၢဝ်ႇ ၶႃႈၸၢႆးၼုမ်ႇ တေလႆႈၵႂႃႇၵႂၢင်ႈ ယဝ်ႉၵေႃႈ ၵႂႃႇၵႆၶႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈဢၼ်သူင်ထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ပေႃးတေလႆႈထွမ်ႇလႆႈငိၼ်းၵၼ်ၵႂႃႇ ၵူႈဝၢၼ်ႈၵူႈဝဵင်း ယဝ်ႉၵေႃႈ ၵူႈတီႈၵူႈလႅၼ်ၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။